မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႈ ၽႂ်လႂ်ၶႂ်ႈလႆႈ မၢႆၽူင်း ၼမ်ႇပၢတ်ႈၽူင်း ပေႃးၽႂ်လူဝ်ႇ ၼမ်ႇပၢတ်ႈၽူင်း ပေႃးၽႂ်လူဝ်ႇမၢႆၽူင်း လွင်ႈၽၢႆႇတၢင်းႁၵ်ႉ ၶႂ်ႈတၢင်းႁၵ်ႉလီ ၶႂ်ႈၽၢႆႇတၢင်းႁၵ်ႉႁႅင်း ၶႂ်ႈမီးတၢင်းႁၵ်ႉၶႅမ်ႉၶႅမ်ႉ ၶႂ်ႈမီးတၢင်းႁၵ်ႉ ဢၸုၼ်း ပိယမဵတ်ႉတႃႇ မဵတ်ႉတႃႇ 528 ဢၸုၼ်းႁႅင်း မဵတ်ႉတႃႇႁႅင်း တၢင်းႁၵ်ႉႁႅင်း လွင်ႈၽၢႆႇ လွင်ႈၸူႉ လွင်ႈၸူဝ်း ၼႃႇ ပေႃးၽႂ်လူဝ်ႇ ပေႃးၽႂ်ၶႂ်ႈလႆႈ ပေႃးပဵၼ်မၢဝ်ႇ ပေႃးပဵၼ်သၢဝ် လူဝ်ႇၵူႈၵေႃႉ ၼႃႇ ပေႃးပဵၼ်မၢဝ်ႇ ပေႃးပဵၼ်သၢဝ် လူဝ်ႇၵူႈၵေႃႉ။ ၵူၺ်းၵႃႈ ၵေႃႈၵမ်းၵျိူၵ်ႈၼႆႉ ၵမ်းၵျိူၵ်ႈ ၵျိူၵ်ႈၽႂ်ၵျိူၵ်ႈမၼ်းၼႃႇ တၢင်းလူဝ်ႇၽႂ်တၢင်းလူဝ်ႇမၼ်း။ ပေႃးၽႂ်လူဝ်ႇလွင်ႈတၢင်းႁၵ်ႉ ပေႃးၽႂ်လူဝ်ႇလွင်ႈဢၸုၼ်း ပေႃးၽႂ်လူဝ်ႇလွင်ႈမဵတ်ႉတႃႇ လွင်ႈၽၢႆႇမဵတ်ႉတႃႇ ဢၸုၼ်း တၢင်းႁၵ်ႉတၢင်းပႅင်း ပေႃးဝႆႉ ပေႃးၽႂ်လူဝ်ႇၸိူင်ႉၼၼ်ၵေႃႈ တႅမ်ႈဢဝ်ၶႃႈလႄႈ ၼႃႇ တႅမ်ႈဢဝ်။ ၵူၺ်းၵႃႈ သူၸဝ်ႈ သိုဝ်ႉ ႁႂ်ႈမၼ်းမိူၼ်ၼင်ႇလုင်းသြႃႇလၢတ်ႈၼႆႉၼႃႇ မဵတ်ႉတႃႇႁႅင်း ဢၸုၼ်းႁႅင်း တၢင်းႁၵ်ႉႁႅင်း။ 0XX 324 XXXX ယဝ်ႉၵေႃႈ 5 ၸိူင်ႉၼၼ်ၼႃႇ။ ၼႆႉပဵၼ်ထႅဝ်ထီႉၼိုင်ႈၼေႃႈ။ ထႅဝ်ထီႉသွင်ၵေႃႈမိူၼ်ၵၼ်။ ထႅဝ်ထီႉသွင်ၵေႃႈ 0XXX ယဝ်ႉၵေႃႈ 232 XXXX 5 ၼႆႉ ထႅဝ်ထီႉသွင်။ ဢၼ်ၼႆႉ ထႅဝ်ထီႉသၢမ်ၵေႃႈ 0XXX ယဝ်ႉၵေႃႈ 249 XXXX 5 ဢၼ်ၼၼ်ႉၼႃႇ။ ၵမ်းၼႆႉ ထႅင်ႈၵေႃႉ ထႅင်ႈထႅဝ် 0XX 423 XXXX 5 ၼႆႉၼႃႇ။ ၵမ်းၼႆႉ ထႅင်ႈထႅဝ် 0XX ယဝ်ႉၵေႃႈ 323 XXXX 5 ၼႆႉၼႃႇ။ ပေႃးသိုဝ်ႉၼၼ်ၼႆႉ ပေႃးသူၸဝ်ႈၵႂႃႇသိုဝ်ႉလႆႈၼႆႉ ၽယွင်းမဵတ်ႉတႃႇၵေႃႈဢမ်ႇလူဝ်ႇ လၵ်းၽွႆးမဵတ်ႉတႃႇၵေႃႈဢမ်ႇလူဝ်ႇ ဢၸုၼ်းႁႅင်းၼႃႇ ၼႃႇ ဢၸုၼ်းႁႅင်းၼႃႇ ဢၸုၼ်းႁႅင်း မဵတ်ႉတႃႇႁႅင်း လူၼ်ႉလိူဝ် ဢၸုၼ်းလီ မဵတ်ႉတႃႇလီ လူၼ်ႉလိူဝ် ဢၸုၼ်းႁႅင်း မဵတ်ႉတႃႇႁႅင်း တဵမ်ထူၼ်ႈ ဢၸုၼ်းႁႅင်း မဵတ်ႉတႃႇႁႅင်း တဵမ်ထူၼ်ႈ တၢင်းႁၵ်ႉ တၢင်းပႅင်း တဵမ်ထူၼ်ႈ လွင်ႈႁၵ်ႉတၢင်းပႅင်း လွင်ႈၸူႉလွင်ႈၸူဝ်း လွင်ႈဢၸုၼ်းၼႃႇ ပိယဢၸုၼ်း ပိယမဵတ်ႉတႃႇ တဵမ်ထူၼ်ႈ။ ပေႃးဝႃႈ ပေႃးၽၢႆႇမဵတ်ႉတႃႇတႄႉ တဵမ်ထူၼ်ႈဢေႃႈၶႃႈ။ ပေႃးမီးၵႃႈၼႆႉၵေႃႈ ပေႃးၽႂ်မီးၵေႃႈ လွင်ႈၽၢႆႇမဵတ်ႉတႃႇတႄႉ မၼ်းဢမ်ႇလႆႈၶွႆၽႂ် ဢမ်ႇလႆႈၶွႆၽႂ် ၼႃႇ။ ၵူၺ်းၵႃႈ သိုဝ်ႉႁႂ်ႈမိူၼ်ၸိူင်ႉလုင်းသြႃႇလၢတ်ႈၼႆႉ ၼႃႇ မဵတ်ႉတႃႇတၢင်းႁၵ်ႉ 232 249 324 423 323။ ပေႃးၸိူင်ႉၼႆတႄႉ ပေႃးလွင်ႈမဵတ်ႉတႃႇတၢင်းႁၵ်ႉၼႆႉ ဢမ်ႇလႆႈၶွႆပိူၼ်ႈယဝ်ႉၼႃႇ တဵမ်ထူၼ်ႈၶႃႈ။ ၸၢႆးဢွင်ႇ ႁွင်ႉၵေႃႈဢမ်ႇၸႂ်ႈၼေႃႈ ၸၢႆးဢေႃႇၼႆႉၼႃႇ။ ဢၼ်ၼႆႉၼႆႉ လူဝ်ႇႁႃမႂ်ႇဢႃႈ။ မၼ်းမီး 12 ၼႃႇ ပေႃးမီး 12 ၼႆႉ ပႆႇၶႅမ်ႉ လူဝ်ႇႁႃမႂ်ႇၵၼ်။ မိူဝ်ႈၼႆႉဢဝ် မၢႆၽူင်း မၢႆၸၢၵ်ႈလၢတ်ႈ မႃးယိုၼ်ႈမႃးပၼ် မႃးတၢင်ႇပျႃး မႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ် ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၽႂ်လႂ်လူဝ်ႇတၢင်းႁၵ်ႉ ၽႂ်လႂ်လူဝ်ႇမဵတ်ႉတႃႇ ၽႂ်လႂ်လူဝ်ႇဢၸုၼ်း သိုဝ်ႉမိူၼ်ၸိူင်ႉၼင်ႇမိူဝ်ႈၼႆႉၶႃႈၼႃႇ။ သိုဝ်ႉမိူၼ်မိူဝ်ႈၼႆႉၶႃႈ။ ပေႃးသိုဝ်ႉမိူၼ်မိူဝ်ႈၼႆႉလႄႈ ဢၸုၼ်းႁႅင်းလိူဝ်ပိူၼ်ႈ မဵတ်ႉတႃႇႁႅင်းလိူဝ်ပိူၼ်ႈၼႃႇ။ ၽၢႆႇလွင်ႈမဵတ်ႉတႃႇ ဢၸုၼ်း တၢင်းႁၵ်ႉၼႆႉ ႁႅင်းလိူဝ်ပိူၼ်ႈၼႃႇၶႃႈ။ တွၼ်ႈၼႆႉတႄႉ ပဵၼ်တွၼ်ႈဢၸုၼ်းႁႅင်း မဵတ်ႉတႃႇႁႅင်း မႃးပၼ်သူၸဝ်ႈၼႃႇ။ သူၸဝ်ႈ ၵေႃႉလႂ်လူဝ်ႇၵေႃႈသိုဝ်ႉလႄႈ ၵႂႃႇသိုဝ်ႉ ၵႂႃႇႁႃဢဝ်လႄႈၼႃႇ။ 094-381-9163 ၵေႃႉၼႆႉႁႃမႂ်ႇၼႃႇ။ မၼ်းမီး 81 81 ၼႆႉပဵၼ်ၸႂ်ႈၼႃႇ 81 ၼႆႉပဵၼ်ၸႂ်ႈ 12 21 ပိူၼ်ႈႁၵ်ႉႁဝ်းဝႃႈ 18 81 ပိူၼ်ႈသိုဝ်ႉ ပိူၼ်ႈသိုဝ်ႉဢမ်ႇယူဝ်းတေႃႇႁဝ်းၼႆဝႃႈၼႃႇ။ 18 81 ၼႆႉ ပိူၼ်ႈဢမ်ႇသိုဝ်ႉဢမ်ႇယူဝ်းတေႃႇႁဝ်းၼႃႇ ပိူၼ်ႈၵူတ်ႉတေႃႇႁဝ်း။ 098-9928-3149 ၵေႃႉၼႆႉမီး 31 31 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢၼ်ၼႆႉၵေႃႈႁႃမႂ်ႇၼႃႇ။ 094-4701-5726 ဢၼ်ၼႆႉမီး 70 ၼႃႇ ၵူၼ်းၵူၼ်းၶိုၼ်ႈၶိုၼ်ႈ ယေႃးၵႃႇၼမ်။ 01 ပဵၼ်မႆႉၵဵၼ်း ပဵၼ်ႁူဝ်ၶႆႈ ပဵၼ်ႁူဝ်ၸဵပ်း ႁူဝ်ယဵၼ် တႃၸဵပ်း လိၼ်ႉၸဵပ်း ၶဵဝ်ႈၸဵပ်း ၶေႃးၸဵပ်းၼႃႇ။ ယဝ်ႉၵေႃႈ 72 27 ၽၢၼ်ငိုၼ်းၼႃႇ။ ဢၼ်ၼႆႉႁႃမႂ်ႇၼႃႇ။ ၵူၼ်းၵေႃႉၼႆႉ တႅမ်ႈမႃးလိၵ်ႈမၢၼ်ႈ 09792694492 ဢၼ်ၼႆႉ ဢၼ်ၵေႃႉတႅမ်ႈလိၵ်ႈမၢၼ်ႈမႃးၼႆႉၼႃႇ ၸႂ်ႈလႄႈၶႃႈ ၸႂ်ႈလႄႈ ၵေႃႉတီႈတႅမ်ႈလိၵ်ႈမၢၼ်ႈမႃးၼႆႉ ၸႂ်ႈလႄႈၼႃႇ။ ထႅင်ႈၵေႃႉ 095-1163-565 ဢၼ်ၼႆႉၸႂ်ႈလႄႈၶႃႈ ဢၼ်ၼႆႉၶႅမ်ႉၼႃႇ ၶႅမ်ႉ ၸႂ်ႈလႄႈၶႃႈ။ ထႅင်ႈၵေႃႉၶႃႈ 086-902-2658 ၼႃႇ ဢၼ်ၼႆႉမီး 02 ဢႃႇ ပေႃး 02 ၼႆႉ ႁႃမႂ်ႇၶႃႈ 02 ၼႆႉ ႁႃမႂ်ႇ။ 658 ၼႆႉ ၶႅမ်ႉၵၼ်ၼႃႇ 658 ၼႆႉ ပေႃးၽႂ်မီး 58 ၼႆႉ လၵ်းလႅမ်ထူၼ်ႈဢႃႉ။ 58 ၵေႃႈလၵ်းလႅမ်ဢႃႉ 85 ၵေႃႈလၵ်းလႅမ်ဢႃႉၼႃႇ လၵ်းလႅမ်။ ပေႃးၽႂ်မီး 58 ပေႃးၽႂ်မီး 85 ၼႆႉ ပဵၼ်ၵူၼ်းလၵ်းလႅမ် လၵ်းလႅမ်မိူၼ်ၼင်ႇဢၢႆႈၸွၵ်ႇၸၢင်ႈပႅတ်ႉ။ ပေႃးဝႃႈ ပေႃးၽႂ်မီး 54 45 ၼႆႉသမ်ႉ လၵ်းလႅမ်မိူၼ်ၼင်ႇၶူးသွၼ် လၵ်းလႅမ်မိူၼ်ၶူးသွၼ် လၵ်းတႄႉလၵ်း လၵ်းၵေႃႉလႂ် တၢင်းၵေႃႉလႂ် သဵၼ်ႈမၼ်းမိူၼ်ၵၼ် တၢင်းလၵ်းမၼ်းမိူၼ်ၵၼ်။ 092-540-71368 ဢၼ်ၼႆႉမီး 13 ၵေႃႈႁႃမႂ်ႇၼႃႇ။ 061-687-7965 ဢၼ်ၼႆႉလီဢႃႉ ၸႂ်ႈလႄႈၶႃႈ လီတႄႉတႄႉ။ 082-878-5417 ဢၼ်ၼႆႉၵေႃႈလီဢႃႉ လီတႄႉတႄႉၶႃႈ လီတႄႉလီဝႃႈ။ 61 ၼႃႇ တေလၢတ်ႈၼႄၼႃႇ 61 ၼႆႉ မီးပၵ်းပိူင်လီ မီးၸီးၵၢၼ်းလီ။ 16 ပဵၼ်ထီႉၼိုင်ႈ၊ 6 ႁႃငိုၼ်းငၢႆႈ၊ 68 ပဵၼ်သထေး၊ 168 ပဵၼ်သထေး၊ 87 78 လႆႈငိုၼ်းၵွၼ်ႈယႂ်ႇ၊ 77 ပဵၼ်ၵူၼ်းၵႆႉ၊ 79 ပဵၼ်ၵူၼ်းမီး ထတ်းသၢင် တႅတ်ႈၼႅတ်ႈတႅတ်ႈတေႃး ၶႅမ်ႉ၊ 96 လႆႈငိုၼ်းလီ၊ 65 ပဵၼ်ၵူၼ်းႁႃငိုၼ်းလႅတ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ် ၶႅမ်ႉၸႃႉၼႃႇ။ ပေႃးသြႃႇသိုဝ်ႉဝိူဝ်းမွင်းၶူၼ်းၵႃႈႁိုဝ်ၶႃႈ။ သိုဝ်ႉဝိူဝ်းမွင်းၶူၼ်း ၼိုင်ႈဢၼ် 1,500 ႁဵင်ႁႃႈပၢၵ်ႇ။ 094 269 4471 ဢၼ်ၼႆႉၵေႃႈလီ ၸႂ်ႈလႄႈၶႃႈ။ 94 ပဵၼ်ၵူၼ်းဢွၵ်းဢေႃလီ ၺၢၼ်ႇလီ ဢွၵ်းဢေႃလႅတ်း ပၢႆးဝူၼ်ႉလႅတ်း။ 4224 တၢင်းႁၵ်ႉလီ ငိုၼ်းလီ မဵတ်ႉတႃႇလီ။ 26 ၵႃႉၶၢႆသင်ၵေႃႈၶၢႆလီ။ 69 လႆႈငိုၼ်းလီ။ 94 ပဵၼ်ၵူၼ်းဢွၵ်းဢေႃလႅတ်း ၺၢၼ်ႇလႅတ်း လၢတ်ႈၵႂၢမ်းပီႈ လၢတ်ႈၵႂၢမ်းပိူၼ်ႈပီႈ လၢတ်ႈၵႂၢမ်းၵူၼ်းတၢင်ႇၶိူဝ်းတၢင်ႇၸၢတ်ႈ လၢတ်ႈၵႂၢမ်းမၢၼ်ႈ လၢတ်ႈၵႂၢမ်းၶႄႇ လၢတ်ႈၵႂၢမ်းၽရင်ႇ လၢတ်ႈၵႂၢမ်းဢင်းၵိတ်ႉ ပီႈလီ။ 44 ပဵၼ်ၵူၼ်းလႅတ်း လၢတ်ႈလႅတ်း မေႃဢုပ်ႇမေႃလၢတ်ႈ ႁူႉၶၢဝ်ႇႁူႉငၢဝ်း။ 47 74 လၢတ်ႈသင်ၵေႃႈပိူၼ်ႈယုမ်ႇယမ်။ 71 17 ႁဵတ်းၵၢၼ်သင်ၵေႃႈ ႁဵတ်းယဝ်ႉတူဝ်ႈလီငၢမ်း ၵႃႈဢမ်ႇယဝ်ႉဢမ်ႇၸူး ပေႃးဢမ်ႇယဝ်ႉႁဵတ်းတႄႉတႄႉ။ 71 ၼႆႉ ၵႆႉၼႃႇ ၸႃႉၼႃႇ ႁဵတ်းၵၢၼ်တႅတ်ႈၼႅတ်ႈၶႅမ်ႉၼႃႇ။ 099 2276 293 ဢၼ်ၼႆႉႁႃမႂ်ႇၼႃႇ မီး 76။ 061 965 584664 ဢၼ်ၼႆႉၶႅမ်ႉၸႃႉ သၢဝ်တႆးၼႆႉဝႃႈ။ 19 ပဵၼ်ၵူၼ်းမီးၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ။ 65 56 ပဵၼ်သထေး၊ 58 ပဵၼ်ၵူၼ်းလၵ်းလႅမ်။ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ ၶႅမ်ႉဢႃႉ။ 096 9833 3336 ပေႃးမီးသၢမ်ၼမ်ႁႂ်ႈၼႆလႄႈ ၵႅၼ်ႇၶႅင်ထူၼ်ႈၼၼ်ႉၼႃႇ။ ဢွၵ်ႇႁႅင်း လဵၼ်ႈၶူၼ်ၵႆႇ လဵၼ်ႈပူဝ်ႇလုင်း ပေႃႉၶူၼ်ၵႆႇၼႃႇ ဢွၵ်ႇႁႅင်းၵႆႉၼႃႇ ၵူၼ်းမီးသၢမ်ၼမ်ၼႃႇ ႁႅင်းတူဝ်ၵႅၼ်ႇၶႅင် ႁႅင်းၸႂ်ၵေႃႈၵႅၼ်ႇၶႅင် ထၢတ်ႈၸႂ်ၵေႃႈၵႅၼ်ႇၶႅင် ၵႆႉၵေႃႈၵႆႉ ၸႂ်ၵေႃႈဝႆး တိၼ်မိုဝ်းၵေႃႈဝႆး တၢင်းႁဵတ်းၵေႃႈဝႆး တၢင်းလၢတ်ႈၵေႃႈဝႆး။ 36 63 ၼႆႉ ၵၢၼ်ငိုၼ်းလီ တၢင်းႁၵ်ႉလီ ယဝ်ႉၵေႃႈ ၸႂ်ၵျေႃႇ ၸႂ်ၵျေႃႇ ၵူၼ်းမီး 36 63 ၼႆႉ ၸႂ်ၵျေႃႇ ၸႂ်ၵျေႃႇ ၸႂ်သိူဝ်း ၸႂ်မူၼ်ႈ ၸႂ်သိူဝ်း တႃႇသေႇၼႃႇ။ 099 491 2114 ဢၼ်ၼႆႉ ႁႃမႂ်ႇၼႃႇ။ 096 831 06670 ႁႃမႂ်ႇၼႃႇ။ 094 715 9242 ဢၼ်ၼႆႉလီဢႃႈ။ ၼႂ်းၵၢင်မီး 159၊ 159 ၼႆႉ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႃႇ ပႂ်ႉပႃးႁဝ်း ၸဝ်ႈထွတ်ႈၸဝ်ႈမျၢတ်ႈ ၸဝ်ႈလီၽီမျၢတ်ႈ ပႂ်ႉႁဝ်း 159 ၼႆႉၼႃႇ ပိူၼ်ႈဝႃႈ ပဵၼ်တူဝ်ၼပ်ႉ ဢၼ်ၸဝ်ႈထွတ်ႈၸဝ်ႈမျၢတ်ႈၼႃႇ 159 ၼႆႉၼႃႇ။ 084 36 35766 ႁႃမႂ်ႇၶႃႈ။ 061 940 3366 ႁႃမႂ်ႇၶႃႈ။ 096 7199 7993 ႁႃမႂ်ႇၶႃႈ။ ပေႃးမၼ်းမီး 67 ၼႆ ပိူၼ်ႈၸႂ်ႉ 093 341 4784 ၸွင်ႇၶႅမ်ႉၶႃႈ။ ပေႃးထၢမ်ဝႃႈ ၸွင်ႇၶႅမ်ႉၼႆ ဢမ်ႇၶႅမ်ႉ ဢမ်ႇၶႅမ်ႉၶႃႈ ဢမ်ႇၶႅမ်ႉ။ ၵေႃႈသိုဝ်ႉမႂ်ႇထႅင်ႈ ႁႂ်ႈပႃးႁႃႈႁႂ်ႈၼႃႇ ႁႂ်ႈပႃးႁႃႈ တူဝ်ၼႆႉတႄႉ ဢမ်ႇၶႅမ်ႉ။ 066 607 35293 ႁႃမႂ်ႇၶႃႈ။ 095 124 9938 ႁႃမႂ်ႇၶႃႈ။ 12 ပိူၼ်ႈၸႂ်ႉၶႃႈ။ 081 5959 258 ၸႂ်ႉလႄႈၶႃႈၼႃႇ။ 063 5499 578 ၼႆႉၵေႃႈ ၸႂ်ႉလႄႈၶႃႈ။ 098 6211 3363 ဢၼ်ၼႆႉ ႁႃမႂ်ႇၼႃႇ။ 13 ၼႆႉ ပိူၼ်ႈၸႂ်ႉ 13 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ။ မၼ်းမီးလၢပ်ႈ 13 ၼႆႉ။ 082 32 609915 ႁႃမႂ်ႇၶႃႈ။ 60 ၼႆႉ ပဵၼ်ၵူဝ်လိူဝ်ပိူၼ်ႈ 60 ၼႆႉ 60 ၼႆႉ ပဵၼ်တူဝ်ၼပ်ႉတီႈပၼ်ၽေးၵူၼ်းႁဝ်းၼမ်လိူဝ်ပိူၼ်ႈၼႃႇ 60 ၼႆႉ။ 60 ၼႆႉ ပၼ်တုၵ်ႉၶၵူၼ်းႁဝ်း ၼမ်လိူဝ်ပိူၼ်ႈၼႃႇ။ ပဵၼ်ယေႃးၵႃႇၵေႃႈပဵၼ် ငိုၼ်းတွင်းၵေႃႈႁူဝ်ႉ ၸွႆႈပိူၼ်ႈၵေႃႈ ပိူၼ်ႈဢမ်ႇႁူႉၵျေးၸူး ၸွႆႈလိူဝ်ပိူၼ်ႈ ပိူၼ်ႈတိုၼ်းဢမ်ႇႁူႉၵျေးၸူးႁဝ်းၼႃႇ။ ပၼ်ပိူၼ်ႈၵူႈငိုၼ်းၵေႃႈ ပိူၼ်ႈဢမ်ႇတႅၼ်းၶိုၼ်း ႁဝ်းၵေႃႈသမ်ႉႁတ်းယွၼ်းႁေၼႆႉ 06 60 ၼႆႉ ၸႂ်ႁဝ်းၵေႃႈၵူဝ်ပိူၼ်ႈ ပေႃးပိူၼ်ႈမႃးယွၼ်း ၶႂ်ႈပၼ်တိၵ်းတိၵ်းဢႃႉ ပေႃးပၼ်ႁဝ်း ဢမ်ႇႁတ်းယွၼ်းၶိုၼ်းႁေၼႆႉ 60။ 60 06 ၼႆႉ ပဵၼ်တူဝ်ၼပ်ႉတီႈ ပႅတ်ႈလၢႆလိူဝ်ပိူၼ်ႈၼႃႇ ၵႂၢမ်းတႆးဝႃႈ ပႅတ်ႈလၢႆလိူဝ်ပိူၼ်ႈၼႃႇ။ ပေႃးၽႂ်မီး 60 06 ယူႇၼႂ်းပိူဝ်းထူဝ်းၼႆႉ ၸၢတ်ႈပၢၼ်ၼႆႉၼႆႉ တူၵ်းတႅမ်ႇ တူၵ်းတႅမ်ႇတႄႉတႄႉ ပိူၼ်ႈၸႂ်ႉၶႃႈ 60 ၼႆႉ 06 ၵေႃႈပိူၼ်ႈၸႂ်ႉ 06 60 ၵေႃႈပိူၼ်ႈၸႂ်ႉ 06 ၵေႃႈပိူၼ်ႈၸႂ်ႉ မၼ်း 6 ၼႆႉ ပဵၼ်တူဝ်လီလိူဝ်ပိူၼ်ႈၼႃႇ 6 ၼႆႉ ပဵၼ်တူဝ်ငိုၼ်းၼႃႇ ပေႃး 0 ၵေႃႈၸပ်းသႂ်ႇၼႆ မၼ်းႁၢႆႉလိူဝ်ပိူၼ်ႈၼႃႇ ႁၢႆႉလိူဝ်ပိူၼ်ႈၼႃႇ။ ပေႃး 07 ၼႆႉ ပဵၼ်ယေႃးၵႃႇၼႃႇ မၼ်းၼႃႇတၢၼ်ႇ 06 06 ၼႆႉ ယေႃးၵႃႇၵေႃႈပဵၼ် ယဝ်ႉၵေႃႈ ၸူဝ်ႈပိူဝ်ႈၸူဝ်ႈဢူတ်းထူၼ်းဢႃႉၼႃႇ။ ၵူၼ်းထႆးၼႆႉ ပိူၼ်ႈဝႃႈ သူၺ်းသမ်ႉ သူၺ်းသွၼ်ႉၼႃႇ။ သူၺ်းသမ်ႉ သူၺ်းသွၼ်ႉၼႆႉၵေႃႈ ပေႃးပဵၼ်တႆးႁဝ်းၵေႃႈဝႃႈ မၼ်းလီ ပၢႆႈသိူဝ်ႈဢမ်ႇလီ သမ်ႉဢမ်ႇလီထႅင်ႈၼႃႇ။ ပၢႆႈသိူဝ်ႈဢမ်ႇလီ သမ်ႉဢမ်ႇလီထႅင်ႈ။ ပၢႆႈလိူဝ်လူဝ်ႇၼႅတ်ႈ သမ်ႉၶီႈလိုတ်းလူမ်ႉၼႃႇ။ ဢမ်ႇလီမဵဝ်းဢႃႉ ၼႆဝႃႈၼၼ်ၼႃႇ။ ပၢႆႈလိူဝ်တၢင်းမိုၼ်ႈ ၽူၼ်သမ်ႉတူၵ်းၼေႃႈ။ ဢမ်ႇလီၼႃႇ ႁၢမ်ႈမႂ်ႇႁေၼႃႇ။ 099 019 7942 ႁၢမ်ႈမႂ်ႇၶႃႈ။ 09671997993 ႁၢမ်ႈမႂ်ႇၶႃႈ။ 67 ပိူၼ်ႈၸႂ်ႉ။ 082 3255 915 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ 094 3863 635 569 ဢၼ်ၼႆႉလီတႄႉတႄႉ ၶႅမ်ႉတႄႉတႄႉၼႃႇ။ မွၵ်ႇၵွၼ်ႇမိူင်းတႆးၼႃႇ ၶႅမ်ႉၸႃႉ။ 080 514 5686 ၸႂ်ႉလႆႈၶႃႈ။ 0899549352 ၸႂ်ႉလႆႈၶႃႈ။ လီဢႃႈ ၶႅမ်ႉဢႃႈ။ 061 7947 497 ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 096 7199 793 ဢလူဝ်း ၵေႃႉၼႆႉ တႅမ်ႈမႃးသွင်သၢမ်ၵမ်းဢႃႈ မၼ်းၸႂ်ႉဢမ်ႇလႆႈၵူၺ်း။ ဢၼ်မိူဝ်ႈၼႆႉ ၸႂ်ႉဢမ်ႇလႆႈ ဢဝ်ထိုမ်ႈပႅတ်ႈတီႈ ပႅတ်ႈယူႇယၵ်ႉပုၼ်ႉၼႃႇ ဢဝ်ထိုမ်ႈပႅတ်ႈႁႂ်ႈၼႃႇ ယႃႇပေၸႂ်ႉၼႃႇ။ 67 ၼႆႉ ဢထိပ်ႉပႄႇပိူၼ်ႈဝႃႈ 67 ၼႆႉၼႃႇ မူၺ်ႉလူင်ဢႃႈ။ ၵူၼ်းတႆးၼႆႉ ပိူၼ်ႈဝႃႈ မူၺ်ႉၵဝ်ႈၵွင်ၼႃႇ 67 ၼႆႉၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ဢမ်ႇပႆႇထိုင်ၶိင်ႇတၢႆၵေႃႈလႆႈတၢႆ၊ ဢမ်ႇပႆႇထိုင်ၶိင်ႇၽၢတ်ႇၵေႃႈလႆႈၽၢတ်ႇ၊ ဢမ်ႇပႆႇထိုင်ၶိင်ႇသုမ်းၵေႃႈလႆႈသုမ်းဝႃႈ။ ไม่จักเป็นก็จักตายก่อนวัยอันควร ၼႃႇ။ ဢမ်ႇပႆႇထိုင်ၶိင်ႇတၢႆၵေႃႈလႆႈတၢႆ၊ ပႆႇထိုင်ၶိင်ႇၽၢတ်ႇၵေႃႈလႆႈၽၢတ်ႇ၊ ပႆႇထိုင်ၶိင်ႇသုမ်းၵေႃႈလႆႈသုမ်းဝႃႈ။ 67 76 ၼႆႉ ပိူၼ်ႈတိုၼ်းဢမ်ႇၸႂ်ႉ။ ဢဝ်ပႅတ်ႈ ဢဝ်ပႅတ်ႈၵမ်းလဵဝ်ၼႃႇ ယႃႇပေၸႂ်ႉၼႃႇ။ ယႃႇပေၸႂ်ႉလႃးလႃး 67 ႁေ 76 ႁေၼႆႉ ယႃႇပေၸႂ်ႉၼႃႇ။ မၼ်းပဵၼ်မူၺ်ႉၵဝ်ႈၵွင် မၼ်းပဵၼ်မူၺ်ႉလူင်။ 76 67 ၼႆႉ မၼ်းပဵၼ် ပိူၼ်ႈႁွင်ႉဝႃႈ ၽြႃးသုၵ်းၶဝ်ႈ ၽြႃးသဝ်သႅၵ်ႈၼႃႇ။ မၼ်းပဵၼ်ဝၼ်းသုၵ်း တင်းဝၼ်းသဝ် ဢၼ်ၼၼ်ႉ မၼ်းၸပ်းၵၼ်။ ႁႄႇလူဝ်ႇၶႃႈ။ ဢေႃႈ တိုၵ်ႉထၢႆႇထွတ်ႈသူတ်းယူႇ တႅမ်ႈဝႆႉၵေႃႈလႆႈ။ ပေႃးတႅမ်ႈပိူၼ်ႈယိၼ်းမူတ်းၵူၺ်း တေႃႈလဵဝ်ၼႆႉ တႅမ်ႈလႆႈႁႃႉ။ တႅမ်ႈၸိုဝ်ႈသဵင်ၼႆႉ ပေႃးတႅမ်ႈၵေႃႈ ပိူၼ်ႈယိၼ်းမူတ်းဢႃႈ တင်းၵမ်ႇၽႃႇယဝ်ႉ တိုၵ်ႉထၢႆႇထွတ်ႈသူတ်းယူႇ။ ၵမ်းပေႃးၼၼ် လုင်းသြႃႇထူဝ်းၶိုၼ်းၼႃႇ။ ဢေႃႈၶႃႈ။ မႂ်ႇသုင်ၶႃႈ ၵႂႃႇတၢင်းလႂ် ႁွတ်ႈၵႂႃႇလႂ် ႁွတ်ႈၵႂႃႇၵေႃႈယဝ်ႉ ယွၼ်းမႂ်ႇသုင်ႁေၵေႃႈ ႁေႃးတေႃႇ 0824432155 ဢၼ်ၼႆႉ ႁႃမႂ်ႇၵႂႃႇ။ 21 ၼႆႉ ပိူၼ်ႈၸႂ်ႉၵႂႃႇ ပေႃႈမႄႈပီႈၼွင်ႉၶဝ် 21 ၼႆႉ ပိူၼ်ႈႁၵ်ႉၶဝ်ၼႃႇ ပေႃးၸႂ်ႉၼႆ ပိူၼ်ႈႁၵ်ႉၶဝ်ၼႃႇ။ 0843611581 မိူင်းၵိုင်ဝႃႈ ၼႆႉ 81 ၼႆႉ ပိူၼ်ႈၸႂ်ႉၼႃႇ 81 ၼႆႉ ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းဢႃႈ။ ႁဝ်းလႆႈပဵၼ်ၵူၼ်းလီ ပိူၼ်ႈလီတေႃႇႁဝ်း၊ ႁဝ်းလႆႈပဵၼ်ၵူၼ်းသိုဝ်ႈယူဝ်း ပိူၼ်ႈသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ။ 81 ၼႆႉ ပိူၼ်ႈၸႂ်ႉ ဢဝ်ပႅတ်ႈ 0628836909 ဢၼ်ၼႆႉ ၸႂ်ႉလႆႈၶႃႈ။ 0943949375 ဢၼ်ၼႆႉ ဢမ်ႇလႆႈ ဢဝ်ပႅတ်ႈၼႃႇ။ 37 ၼႆႉ တူဝ်တုၵ်ႉၶ ၸႂ်တုၵ်ႉၶၼႃႇၼႃႇ ဢဝ်ပႅတ်ႈ။ မႂ်ႇသုင်ၶႃႈ ၸႂ်ပၼ်ယဝ်ႉၶႃႈ။ 0989719824 ၸႂ်ႉလႆႈၶႃႈ။ 0949263556 ၸႂ်ႉလႆႈၶႃႈ ၸႂ်ႉလႆႈတင်းသွင်ပိူဝ်းၶႃႈ ၸႂ်ႉလႆႈတင်းသွင်ပိူဝ်းၶႃႈ လီတင်းသွင်ဢၼ်ၶႃႈၼႃႇ။ ဢၼ် ၶႅမ်ႉတင်းသွင်ဢၼ်ၶႃႈ လီတင်းသွင်ဢၼ်။ 0992206704 ႁႃမႂ်ႇၶႃႈ။ 0975622673 ႁႃမႂ်ႇၶႃႈ။ 73 ပိူၼ်ႈၸႂ်ႉၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ယႃႇပေၸႂ်ႉ 73 ၼႃႇ တူဝ်တုၵ်ႉၶ ၸႂ်တုၵ်ႉၶ 73 ၼႆႉၼႃႇ။ 0628836909 ဢၼ်ၼႆႉ ၸႂ်ႉလႆႈၼႃႇ။ 909 ၼႆႉ ၵႆႉပွၵ်ႈထီႇၵၼ်ၼႃႇ။ 0989486139 ဢၼ်ၼႆႉ ႁႃမႂ်ႇ ဢဝ်ပႅတ်ႈႁႂ်ႈႁႃမႂ်ႇ။ 09215787204 ႁႃမႂ်ႇၶႃႈ။ 0840364693 ႁႃမႂ်ႇၶႃႈ။ မၼ်းပဵၼ်ၼႂ်းၵၢင်ပဵၼ် 03 ပိူၼ်ႈၸႂ်ႉ။ 0942832924 ႁႃမႂ်ႇၶႃႈ။ 21 ပိူၼ်ႈၸႂ်ႉၶႃႈ။ 0996475915 9 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ 0951787204 ၸႂ်ႉဢမ်ႇလႆႈၶႃႈ ႁႃမႂ်ႇၼႃႇ။ 0927389864 73 ပိူၼ်ႈၸႂ်ႉၶႃႈ တူဝ်တုၵ်ႉၶ ၸႂ်တုၵ်ႉၶ ဢဝ်ပႅတ်ႈႁေ။ 0925034287 5 မၼ်းမီး 03 ၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ။ ႁႂ်ႈပေႃႈမႄႈပီႈၼွင်ႉ ၸႂ်ႉဢၼ်လီလီမၼ်းၼႃႇ တေလႆႈလီ လီၵူႈမဵဝ်း လီၵူႈလွင်ႈ လီၵူႈတၢင်းၼႃႇ။ ပေႃးၸႂ်ႉဢၼ်လီၵေႃႈ တေလီၵူႈတၢင်း၊ ပေႃးၸႂ်ႉဢၼ်ဢမ်ႇလီၵေႃႈ မၼ်းဢမ်ႇလီႁေမဵဝ်း ဢမ်ႇလီႁေတၢင်းၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ 0634191348 ဢၼ်ၼႆႉမီး 13၊ 13 ၼႆႉ ပိူၼ်ႈၸႂ်ႉၶႃႈ။ 13 ၼႆႉ မၼ်းမီးလၢပ်ႈၶႃႈၼႃႇ လၢပ်ႈပိၵ်ႉဢိူဝ်ႈ။ 13 ၼႆႉၼႃႇ တေႃႇသႆႈယႂ်ႇ ၸႂ်ပိတ်း ၸႂ်ၵႅမ် ၸႂ်လပ်းငၢႆႈ ယဝ်ႉၵေႃႈ မၼ်းမီးလၢပ်ႈ။ 13 ၼႆႉ ပိူၼ်ႈၸႂ်ႉၶႃႈ။ ၸုမ်းၵၢၼ်ငိုၼ်းလီလိူဝ်ပိူၼ်ႈ လႆႈဢႃႈ ၼႆႉ ဢဝ်ၸႃႉ ဢၼ်ၵၢၼ်ငိုၼ်းႁႅင်းႁႅင်းၼေႃႈ လႆႈဢႃႈ မီးၶႃႈ မီးၶႃႈ မႃးၸူမ်းၵၼ်ၼႃႈ ပေႃႈမႄႈပီႈၼွင်ႉႁဝ်းၶဝ် တေမီးပီႈၼွင်ႉ မႃးသိုဝ်ႉမၢႆၽူင်း ဢၼ်ၵၢၼ်ငိုၼ်းႁႅင်းႁႅင်းဝႃႈ ႁႂ်ႈၽၢႆႇၵၢၼ်ငိုၼ်းႁႅင်းႁႅင်းၼေႃႈ ဢဝ်ၽၢႆႇၵၢၼ်ငိုၼ်းမီး မိူဝ်ႈၽုၵ်ႈ တေလၢတ်ႈဢဝ် ထွတ်ႈသူတ်းယူႇ မိူဝ်ႈၽုၵ်ႈ ၵၢၼ်ငိုၼ်းႁႅင်းၼႃႇ တေလၢတ်ႈမိူဝ်ႈၽုၵ်ႈၼႃႇ မိူဝ်ႈၼႆႉလွတ်ႈ မိူဝ်ႈၼႆႉ လၢတ်ႈလွင်ႈတၢင်းႁၵ်ႉဢႃႈၼႆႉ တၢင်းႁၵ်ႉႁႅင်းဢႃႈၼႆႉ။ 09652476863 ဢၼ်ၼႆႉမီး 76 ၶႃႈ ႁႃမႂ်ႇၼႃႇ။ 76 ၼႆႉ ပိူၼ်ႈၸႂ်ႉၶႃႈ၊ 76 ပိူၼ်ႈၸႂ်ႉ။ ဝၼ်းဢႃးတိတ်ႉ 09330026099 ႁႃမႂ်ႇၶႃႈ။ ပႆႇၶႅမ်ႉၶႃႈၼႃႇ ႁႃမႂ်ႇၶႃႈ။ မိူဝ်ႈၽုၵ်ႈၼႃႇ ပေႃးၶႃႈမီးၶၢဝ်းယၢမ်း ၶႃႈတေမႃးလၢတ်ႈ လွင်ႈၵၢၼ်ငိုၼ်းႁႅင်းလိူဝ်ပိူၼ်ႈၼႆဝႃႈ။ မိူဝ်ႈၼႆႉတႄႉ တေလၢတ်ႈ ဢၼ်လၢတ်ႈၸဝ်ႈၵဝ်ႇၼႆႉ ပဵၼ်တၢင်းႁၵ်ႉႁႅင်းလိူဝ်ပိူၼ်ႈၼႃႇ ႁူဝ်ၶေႃႈၶႃႈၼႃႇ။ မိူဝ်ႈၽုၵ်ႈတေပဵၼ်ၵၢၼ်ငိုၼ်းႁႅင်းလိူဝ်ပိူၼ်ႈ၊ မိူဝ်ႈၼႆႉပဵၼ်တၢင်းႁၵ်ႉႁႅင်းလိူဝ်ပိူၼ်ႈၶႃႈ။ ပေႃးၽႂ်လူဝ်ႇတၢင်းႁၵ်ႉ ဢဝ်မိူဝ်ႈၼႆႉ၊ ပေႃးၽႂ်လူဝ်ႇၵၢၼ်ငိုၼ်း ဢဝ်မိူဝ်ႈၽုၵ်ႈၼႃႇ။ 0929986771 ႁႃမႂ်ႇၶႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။